ဢၢႆႈၸွႆႉၶႃႈ လၢႆးသႂ်သႂ် ၺၢတ်ႈၵၼ် ၶိုင်လၵ်ႉၵႃးပိူၼ်ႈထႅင်ႈယဝ်ႉႁေး။ ႁိူဝ်ႉ ဢီႈသင်ၼႆႉမႃး ၵဝ်ၵႄႈလႃႇ။ ဢႃးလူဝ်း ၽိူၵ်ႇၼႆႉမႃး လႃးလီႈၶိတ်းၵႄႈၼႆႉ။ ဢႃးလူဝ်း လဵင်ႉမႅၼ်ႈၼၼ်ႉလၢႆမူဝ်း။ ၵဝ်တႄႉမႃး ၽိူၵ်ႇမႃးဢေႈ။ လႃးလီႈႁဵတ်းတီႈၵဝ်ၵႄႈၼႆႉ မၼ်းၸႂ်ႈၽိူၵ်ႇၼႆႉ ယႃႇတူၺ်းၽိူၵ်ႇ ၵူၼ်းၵေႃႈမီးၽိူၵ်ႇၼႆႉမႃး။ ၵဝ်ၵႄႈၼႆႉမႃး။ လူဝ်း ၵၢင်လင်ၶိုၼ်းၼႃႇမႂ်း ၵၢင်ၼမ်လႆႈၵေႃႈ ႁူဝ်း လူဝ်း တၢင်းလင်ၵေႃႈမီး။ ၵႅၵ်ႇဝႃႈ ၵႅၵ်ႇၼႆႉမႃး ၽိူၵ်ႇလႃးလီႈမႃးႁဵတ်းၼႆႉမႃး ယူႇႁဵတ်းၼႆၵၼ်ၼႆႉမႃး။ လူဝ်း ၵဝ်ၵႄႈၼႆႉ လူဝ်း လူဝ်း တူၺ်းတူၺ်း မၼ်းၸႂ်ႈၽႂ်ယဝ်ႉ ဢွၵ်ႇပႅတ်ႈႁႂ်ႈတူၺ်း။ ဢၢႆႈလမ်ၼႆႉ မႂ်းၵဝ်ၵႄႈမႃး မႂ်းတေဝႃႈ ႁဝ်းမီးၵႃးၼႆ မႂ်းၶီႇၵႃးမႃးၼႆ ႁဝ်းၵူႈဝၼ်းၵူႈဝၼ်းၼႆႉ ႁဝ်းမီးၵႃး ႁဝ်းမူတ်းလၵ်းမႂ်း လူဝ်းမေႃၼႃႇလူး။ ၶီႇလႅၼ်ႈပႅတ်ႈဝႃႈ ၸွႆႈၶႃတႄႉႁေး ဢၢႆႈလမ်ၼႆႉ ပႆႇႁူႉတူဝ်မႃး။ လူဝ်း လူဝ်း ၵေႃႈလႆႈ။ ၵဝ်ၵႄႈလႃႇ ယူႇယူႇႁဵတ်းၼႆ ႁေႃႈၵႃးၵေႃႈ လႅၼ်ႈၵႂႃႇပႅတ်ႈႁေး။ လူဝ်း မၼ်းပဵၼ်ၽူႈလၵ်ႉၵေႃႈယဝ်ႉၼႆႉ။ ၵဝ်ၵႄႈမႃး။ လူဝ်း ၵႅၵ်ႇဝႃႈၵႅၵ်ႇ။ လူဝ်း ဢဝ်ၵႃးၵႂႃႇပႅတ်ႈယဝ်ႉၼႆႉ။ ၽႂ် လႃးလီႈၶဵတ်ႇၼႆႉမႃး။ ၵဝ်ၵႄႈလႃႇ။ မၼ်းၸႂ်ႈလၢႆးမၼ်းၼေႃႈ ယူႇမႃးႁဵတ်းၼႆႁႅင်းၵၼ်ၼႆႉ မၼ်းၸႂ်ႈၽႂ်မႃး။ ႁေႃႈၵႃးဢဝ်ၵႂႃႇပႅတ်ႈလႄႈ။ လူဝ်း ၵဝ်ၼႆႉၼႆႉ မႂ်းလႃးလီႈၶဵတ်ႇၵၼ်ၼႆႉ မႃးၽူႈလၵ်ႉၼႆႉ။ မိူဝ်ႈလဵဝ်ၼႆႉ ၵူၼ်းလၵ်ႉပိၼ်ႇၼမ်ၼႆႉမႃး ဢၢႆႈၸွႆႈ ႁေႃႈၵႃး ဢိုင်ႇဢၢႆ ဢိုင်ႇဢၢႆမႃးႁေး။ လူဝ်း ႁႃးလႆႈႁဵတ်းၸႂ်ဝႆႉၼွႆႉၼေႃႈ။ ၶီႇၵႃးမၼ်းၼႆႉၵၼ် ၵူႈဝၼ်းၼေႃႈ မေႃဝႃႈၼႆ။ ႁူဝ်း ပဵၼ်ယၢင်ႇၼႆဢၢႆႈ။ ႁႃးလူဝ်း ဢဝ်ၶိူင်ႈလပ်းပႅတ်ႈယဝ်ႉၼႆႉ ၵႂႃႇႁွမ်ၵႂႃႇလၢမ်းပဵၼ်ယၢင်ႇၼႆႉ။ ၵမ်းၵမ်းၵေႃႈတူၺ်းဝႃႈ။ ႁႃးလူဝ်း ၵဝ်ယႃႇၼႆႉ မႃးတင်းႁႃးလူဝ်းၼႅတ်ႈၵႂႃႇၼႆႉ။ ၵဝ်ယႃႇၼႆႉ ၼမ်ႉမၼ်းမူတ်းဝႃႈႁႃးလူဝ်း ႁႃးၵေႃႈဢမ်ႇႁူႉၸၵ်းမဵဝ်း ယၢမ်ႈမီးၵႃးလူးမေႃၼေႃႈ။ ၽုၺ်ႇတူၺ်းတၢင်းၼႃႈၼႆႉလူးဢၢႆႈ။ ၽုၺ်ႇတူၺ်းဢၢႆႈ ၽုၺ်ႇတူၺ်း။ ၼႃႈတူၺ်းတူၺ်းဝႃႈ ပဵၼ်ယၢင်ႇၼႆ ဢမ်ႇၸႂ်ႈပဵၼ်သင်လူးၼႆႉ ဢမ်ႇႁူႉၸၵ်းမဵဝ်းၵဝ်။ ဢမ်ႇၸႂ်ႈလႆႈဢႃႈ ၸိူင်ႉၼႆၼႆႉ ယူႇမႃးပဵၼ်ၼႆပဵၼ်ႁႃႉၼႆ မႃးၵေႃႈဝႃႈ တၢင်းႁႃးလူဝ်ႇၼႅတ်ႈမိူဝ်းၼႆႉဢႃႈ။ ၵမ်းၵမ်းၵေႃႈ ထူဝ်းတႆးၵေႃႉၵေႃႈ တႆးၵေႃႉမၼ်းမေႃမီးၵႃးၼႆမႃး။ ထူဝ်း ဢူဝ်း ဢၢႆႈမၢၵ်ႇၶိူဝ်တမ် ဢၢႆႈမၢၵ်ႇၶမ်းယႂ်ႇ။ ဢၢႆႈသမ်ႇၽိူဝ်ႇထူဝ်းမႃးၼႆမႃး ၵဝ်ယႃႇၼႆႉ ၵႅၵ်ႉၵႅၵ်ႉထူဝ်းမႃးယႃႇၵေႃႈ တိုၵ်ႉၼႅတ်ႈၼႃႇ။ ၸွႆႈမႂ်းထူဝ်းမႃးယႃႇ ၵႃးၵေႃႈၵွႆၵၼ်ၼႃႇ ဢၢႆႈ မႂ်းမႃးမႄးၼႆႉလူး။ မီးၵႆၵၢင်တၢင်းၼႆႉ မႂ်းပႂ်ႉဢဝ်ၵႃႈမႂ်း ပႂ်ႉဢဝ်ၵႃႈမႂ်း။ မႃး မႃး ဝႆးဝႆး ႁႃးလူဝ်ႇၼႅတ်ႈၵႂႃႇၼႆႉ ႁႃးလူဝ်ႇၼႅတ်ႈၵႂႃႇ တႃႇပႆတၢင်းဝႃႈၼႆ မႂ်းဢမ်ႇႁူႉၼႆႉ လူဝ်ႇ ႁႃးမီးလွင်ႈယႂ်ႇၼႆ မႂ်းဢမ်ႇႁူႉၼႆ မႃးဝႆးဝႆး။ ၵဝ်ယႃႇၸွႆႈၶႃႈၼႆႉၵေႃႈမႃး တင်းလူဝ်ႇၼႅတ်ႈၼႆႉ ၵၢၼ်ၵေႃႈၼႅတ်ႈၼႆႉ မႃးၵဝ်ယႃႇၼႆႉ ၸွႆႈၼႆႉမႃး ၵဝ်ၼႃႇႁိူၺ်း ၵဝ်ၼႃႇႁိူၺ်း ၶဝ်ၼႆႉႁိူၺ်း မီးလႂ် ၵဝ်မႃးပဵၼ်ယႃႇၸွႆႈ မီးလႂ် ၼႃႇ မႃးတူၺ်းၼေႃႈ ပဵၼ်ယၢင်ႇႁူႉမႃး ႁူႉၸၵ်းမဵဝ်းလႄႈ ၸိူင်ႉၼႆလႄႈ။ ၵဝ်ၵေႃႈဢမ်ႇယၢမ်ႈမီးၵႃး ပေႃးလူးမေႃႈ ဢၢႆႈၸွႆႈၵေႃႈဝႃႈၼႆ။ ၼႆႉ ပီႈသၢဝ်ၼႆႉ မႃးငွၵ်ႈႁေတၢင်း တူၺ်းတၢင်း လူဝ်ႇ ၵမ်းၵမ်းမၼ်းလူဝ်ႇ ၸႂ်ႈ ဢၼ်ၼႆႉၵေႃႈ ဢမ်ႇလႆႈၶိူင်ႈမိုဝ်းမႃးၼႆမႂ်း ၵေႃႈလႆႈမိူဝ်းဢဝ်ၶိုၼ်းၵမ်းၼႃႇ ၵိမ်းပလႃႇယႃႇၵေႃႈ ဢမ်ႇလႆႈမႃး ၵိမ်းယၢင်ႇၵေႃႈ ဢမ်ႇလႆႈမႃး မိူဝ်းဢဝ်ၶိုၼ်းၵမ်းၵႃႈ။ ဝႆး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  ၸွႆႈၶဝ် ၸုၵ်းဢေႇပႂ်ႉ ဢေႇတဝ်ႈဢႅင်ႇပႂ်ႉၼႆႁေး လူဝ်ႇ ပီႈသၢဝ်ၼႆႉၵေႃႈ မၼ်းဢဝ် ၶၢဝ်းယၢမ်းတႄႉၵေႃႈၼေႃႈ မၼ်းမေႃၸၼ်ၶၢဝ်းယၢမ်းၼႃႇ လူဝ်ႇ လႅၼ်ႈလႄႈ လႅၼ်ႈလႄႈ ဢၢႆႈၸွႆႈၶဝ်လႆႈမွင်းပႂ်ႉၼႃႇၼႆမႂ်း လူဝ်ႇၼၼ်ႉမႃးၵႄႈၼႆမႃး ဢၢႆႈၵႅၵ်ႉၼႆႉ တႃႇႁႃးလူဝ်ႇၼႅတ်ႈၵႂႃႇၼႆႉ ပီႈသၢင်လပ်းၼႆႉၵေႃႈ မႃးယဝ်ႉႁေး ၵဝ်ယႃႇမႃးၵႃးၵေႃႈၼႆႉ ၽွမ်ႉမႃးၵႂႃႇ ႁိူၺ်း ႁိူၺ်း ဢၢႆႈ ၵမ်းဢၢႆႈ ၵမ်းဢၢႆႈ ၵိုတ်းၵမ်း ၵိုတ်းၵမ်းၼႃႇ။ ဢၢႆႈ မႂ်းတွင်ႇႁၼ်ၵႃးၵဝ်ႁႃႉ ၵႃးၵဝ်ႁႃႉ ၵႃးၵဝ်ႁၢႆၼႆ မိူဝ်ႈလဵဝ်ၼႆႉၼႃႇ။ လူဝ်ႇ ၵဝ်ၼႃႇ ၽိူဝ်ႇမၼ်းလၵ်ႉၵေႃႈ ဢမ်ႇႁူႉမႂ်း ၼႃႇ မႂ်းတူၺ်းမၼ်းၵေႃႈ ဢီးလူၼႆႉ ဢၼ်ၼႆႉၼႃႇ။ ဢူဝ်း မၼ်းပဵၼ်ၵႃး ဢၢႆႈၸွႆႈၶႃၸႂ်ႉၵႂႃႇမီးၼႆ။ ဢၢႆႈၸွႆႈၶႃလၵ်ႉၵႃးပိူၼ်ႈႁႃႉလႆႈမႃး။ ႁၼ်ဢဝ်ဝႃႈ ႁၼ်ဢဝ်ဝႃႈ ၵဝ်ႁၼ်တင်းသွင်တႃၼႆႉ ဢၢႆႈၸွႆႈၶႃၼႆႉၼႃႇ ၵႃးၶဝ်ဝႃႈ ၵႃးၵွႆဝႃႈ ၶႃၸႂ်ႉၵေႃႈမီးၼႆ။ မႃး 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 ထိုင်ၵၢၼ်ၶႃႈ။ ဢၼ်ၼၼ်ႉမႃး ၵႄႈၼႆႉ မႃး မႃးၶိုတ်းတမ်ၼႆႉၵေႃႈ ၵဝ်ၼႃႇႁေး ပႃးၼႆႉ ပႃးၼႆႉ ၼၼ်ႉၼႃႇ တူၺ်းလႄႈၼၼ်ႉ ၼေႃႈ ၸႂ်ႈၵႃးပီႈသၢင်ၼႆႉၼၼ်ႉ ဢၢႆႈၸွႆႈၶႃႈ မႂ်းႁူႉတူဝ်ႁေး လူဝ်ႇ ဢၢႆႈလမ်ၵေႃႈ ၵႃးၵဝ်ၼၼ်ႉ လူဝ်ႇ ဢၢႆႈၵႅၵ်ႈဝႃႈ ၵႅၵ်ႈမႃး မၼ်းၸႂ်ႈၽႂ်မႃးဢေႈ မၼ်းၵဝ်ႇႁေၼႃႇ မႃးလၢႆႈၶူဝ်းၵၼ် လၢႆႈၶူဝ်းၵၼ် ၵဝ်တေႁဵတ်းၵႅင်ႈ ပဵၼ်ၵူၼ်းမႄႈၵႃးႁေ။ ၼၢၼ်းမႃးၵျႃႉလၢမ်းၸလၢႆးယူႇဢၢႆႈ။ မႃး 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 လၢႆႈၶူဝ်းၵၼ်ႁႂ်ႈၼႆၵႃႈ။ ၵဝ်လႆႈၶိုင်ၵၢၼ်ၶဝ်ၼႆ ဢၢႆႈၸွႆႉၶဝ်ၼႆ လႃႈလီႈႁဵတ်းလီပိူၼ်ႈဢႃႈမေႃႈ။ ႁဵတ်းၵႅင်ႈပဵၼ်ၵူၼ်းမႄႈၵႃႈဢိတ်းဢႃႈ၊ မႃးလႆႈၺႃးၵိၼ်ၶၼ်ၶိူဝ်းၵႃႈ ၶိူဝ်းသွင်ၵေႃႉၼႆႉ လႃႈလီႈႁဵတ်းၼႃႇမေႃႈ။ ယူႇယူႇမႃးလၵ်ႉၵႃးဢဝ်ႁဵတ်းၼႆၼႆႉ မဵဝ်းၵေႃႈဢမ်ႇၸႂ်ႈၼႆ မေႃႈၵႃးၼႆႉ ၵႃႈဝႃႈၵႃႈလႆႈ ယူႇၵႅမ်မႃးဢဝ်ၶွင်လၢႆၵၼ်ၼႆႉ မၼ်းၸႂ်ႈလၢႆးလူး။ လူဝ်ႇဝႆႉၸွႆႈၶၼ်ၼႆႉ လႃႈလီႈႁဵတ်းၵႄႈလူင်မေႃႈ ဝီႇသႃႇၵေႃႈဝႃႈၼႆ။ မႃးယဝ်ႉႁေး။ ဢူဝ်း မီးလႄႈ ၵႃးၶိုၵ်ႉၵွႆၵႃႈလႄႈ မီးလႄႈၵေႃႈ တူၺ်း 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 ဢၢႆႈ ၶိုၼ်းလၵ်ႉၵႃးဢဝ်ႁႃႉ။ လူႇၵဝ်ၼႃႇ ၶိုၼ်းၼႆႉမေႃႈ ယူႇမၼ်းလၵ်ႉၵႃးၶိုၼ်းၼႆႉ မဵဝ်းၵေႃႈဢမ်ႇၸႂ်ႈၼႃႇ ဢၢႆႈၸွႆႉၵေႃႈဢမ်ႇၸႂ်ႈလူး။ ၵဝ်ပဵၼ်ၸဝ်ႈမၼ်းၼႆႉ ၶိုၼ်းယႃႇႁႂ်ႈၵႅင်ႈဝႃႈၼၼ်လူး။ ပီႈသၢင်ၼႆႉၵေႃႈဝႃႈၼႆ ၼႆလူး မိူဝ်ႈၶိုၼ်းမိူဝ်ႈလၵ်ႉၼႆႉ ပဵၼ်ၶိူဝ်းလူးၼႆႉ ဢဝ်လဵၵ်းမႆႉၼႃးမႃးၵၢင်ဝႆႉတၢင်းၵဝ်ၼႆႉ ဢၢႆႈၸွႆႉၶဝ် ၺႃးၵိၼ်ၶၼ်ၶႃႈ။ ၺႃးပီႈသၢင်ၼႆႉ ၶိုင်ၵၢၼ်ၶႃႈ လၢၵ်ႈပၼ်ၶေႃးသိူဝ်ႈၶႃႈ။